မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ဢၼ်တႅမ်ႈတၢင်ႇဝႆႉဝႃႈ SSA ၵေႃႇတင်ႈမႃးတဵမ် 62 ပီ ၼႆၼၼ်ႉသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 24 4 လိူၼ် 2026 မိူဝ်ႈဝႃးၼႆႉ တူၵ်းမႅၼ်ႈဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၶွပ်ႈတဵမ် 62 ပီတဵမ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းပၢင်ၵႅဝ်ႈတီႈငဝ်ႈတပ်ႉသိုၵ်း 989 တပ်ႉငဝ်ႈသိုၵ်း 748 တပ်ႉငဝ်ႈသိုၵ်း 969 ယူႇလၢႆတီႈ မီးၵူၼ်းၶဝ်ႈႁူမ်ႈ 1700 ၵေႃႉ ၼႆၶႃႈဢေႃႈ။ တပ်ႉသိုၵ်းၸိုင်ႈတႆးၼႆႉ တိုၼ်းဢမ်ႇၸႂ်ႈၸုမ်းသုၵ်ႉယုင်ႈဢူၼ်ႈၵဝ်း တိုၼ်းဢမ်ႇၸႂ်ႈၸုမ်းႁၼ်ၵၢၼ်ၸိူဝ်ႉၸၢတ်ႈတိုၼ်ႈၵႅပ်ႈ တိုၼ်းဢမ်ႇၸႂ်ႈၸုမ်းမိူၵ်ႈမႂ်ႈ ႁၢႆႉလိူင်ႇ ၶယိပ်းၵွင်ႈၵၢင်ႇ တဵၵ်းတဵင်လူလၢႆ ပေႉၵိၼ်ၵၼ်ၼၼ်ႉလႃးလႃးၼႆ SSPP ပိုၼ်ၽၢဝ်ႇဢွၵ်ႇလၢတ်ႈဝႆႉၼင်ႇၼႆ။ ပၢင်ၵႅဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မိူဝ်ႈပီ 2024 ၸတ်းတီႈငဝ်ႈငုၼ်းဝၢၼ်ႈႁႆး မီးပႃးၸွမ်သိုၵ်းလူင်ပၢင်ႇၾႃႉ ႁူဝ်ပဝ်ႈလူင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်းပႃး။ ပီ 2025 ၵေႃႈ ၸတ်းပၢင်ၵႅဝ်ႈတီႈငဝ်ႈငုၼ်းသေတႃႉ ဢမ်ႇလႆႈႁၼ်ႁူဝ်ပဝ်ႈလူင် SSPP/SSA ၶဝ်ႈႁူမ်ႈပႃးၸွမ်း ဝႃႈၼႆၶႃႈဢေႃႈ။ ထိုင်မႃးပီ 2026 ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ၶွပ်ႈတဵမ် 62 ပီတႄႉ တီႈငဝ်ႈငုၼ်းဝၢၼ်ႈႁႆး ဢမ်ႇလႆႈၸတ်းႁဵတ်းပၢင်ၵႅဝ်ႈယႂ်ႇလူင်သေ ၸတ်းႁဵတ်းပၢင်လူႇတၢၼ်းၵၢပ်ႈသွမ်းၼႂ်သွမ်းဝၼ်း တီႈသင်ႇၶၸဝ်ႈ ၼႂ်းပိုၼ်ႉတီႈ ႁႂ်ႈပဵၼ်တီႈမၢႆတွင်းၵႂႃႇၵူၺ်းၼႆၶႃႈ။ တပ်ႉသိုၵ်းၸိုင်ႈတႆး SSA ၼႆႉ ၸဝ်ႈသေႃးယၼ်ႇတ ဢွၼ်ႁူဝ် တႄႇတင်ႈမႃး မိူဝ်ႈပီ 1958 လိူၼ်မေႇ 21 ဝၼ်းၼၼ်ႉ တင်ႈမႃးၸုမ်းလုၵ်ႉၽိုၼ်ႉတပ်ႉသိုၵ်းၸိုင်ႈတႆး ဝၢႆးၼၼ်ႉ ပဵၼ်ဝႆႉလၢႆမူႇလၢႆၸုမ်းလႄႈ ထိုင်မႃးမိူဝ်ႈပီ 1964 လိူၼ်ဢေႇပရႄႇ ဝၼ်းထီႉ 24 ၼၼ်ႉ ၸဝ်ႈမႄႈၼၢင်းႁိူၼ်းၶမ်း ၵေႃႉပဵၼ်ၼၢင်းၶၢင်းႁူဝ် မႁႃႇတေႇဝီႇ ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈ ၸွမ်ၸိုင်ႈၵေႃႉႁႅၵ်ႈမိူင်းႁူမ်ႈတုမ် ဢွၼ်ႁူဝ်သေ ၶွတ်ႇၽွတ်ႈပဵၼ်မႃး တပ်ႉသိုၵ်းၸိုင်ႈတႆး SSA Shan State Army ပဵၼ်ဢၼ်လဵဝ်ၵၼ်ၼႆၶႃႈဢေႃႈ။ ယၢမ်းလဵဝ်တႄႉ ၶိုၼ်းပဵၼ်ၵႂႃႇသွင်မူႇသွင်ၸုမ်း မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ယင်းပႆႇႁူမ်ႈႁွမ်းၵၼ်ၶိုၼ်းလႆႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ လွင်ႈတႄႉမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ၵူၼ်းမိူင်းႁဝ်းၶႃႈ ႁူႉလီလိူဝ်သေပိူၼ်ႈၶႃႈၼေႃႈ။ ဢမ်ႇဝႃႈပီႈၼွင်ႉၵူၼ်းမိူင်း ဢၼ်တေယူႇၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ႁိုဝ် ဢမ်ႇၼၼ်ၵေႃႈ ပီႈၼွင်ႉၵူၼ်းမိူင်း ၸိူဝ်းဢၼ်ယူႇၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၵုမ်းၵမ်ၸိူဝ်းၼၼ်ႉ တေႁူႉလီလိူဝ်သေပိူၼ်ႈမူတ်းဝႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၶၢဝ်ႇငၢဝ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ပီႈၼွင်ႉၽူႈပၼ်ႁႅင်းႁဝ်း ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ ယႃႇလိုမ်းပိုၼ်ၽႄႈသျႄးပၼ်ၵႂႃႇသေ ၶွမ်းမႅၼ်ႉဝႆႉပၼ် တၢင်းႁၼ်ထိုင်ၸဝ်ႈၵဝ်ႇဝႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။